တေပႆႁဵတ်းၼႃႇ ဢဝ် ၼၼ်ႉလႃႇၼႆႉ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ တေဢဝ်ၶေႃႈၵႂၢမ်းၶႅမ်ႉၶႅမ်ႉ ၼိုင်ႈၶေႃႈ မႃးတွၼ်ႈပၼ် ၽူႈထွမ်ႇငိၼ်းႁဝ်းၶဝ် ၶၼ်ႇထီႇပႃႇရမီႇ ၶေႃႈၼိုင်ႈ ဢၼ်ဝႃႈၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉယူႇၼႂ်းမိူင်းၵူၼ်းၼၼ်ႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ တိုၵ်ႉယူႇ တိုၵ်ႉမီးသၢႆၸႂ်ယူႇၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ တင်ႈၸႂ်မႃးၸီႉၼႃႈလႃႇ ၸဝ်ႈၽြႃးပဵၼ်ၸဝ်ႈ ၸႂ်လမ်တေႃးသ ႁႂ်ႈလႆႈမႃးလႃႇ လႃႇတႄႉတႄႉဝႃႈဝႃႈ ၵူၺ်းၼႃႇ ၽြႃးပဵၼ်ၸဝ်ႈၵေႃႈ ဢမ်ႇတွပ်ႇႁေၵမ်း ဢမ်ႇၸႂ်လမ်သေဢိတ်း။ ၵမ်းၼႆႉ ၽိူဝ်ႇမၼ်းလႃႇယဝ်ႉ မၼ်းၸင်ႇဝႃႈ ဢိူဝ်ႈ ပုတ်ႉထၽြႃးပဵၼ်ၸဝ်ႈၼႆႉ ၶႃႈလႃႇ လႃႇ လႃႇပႂ်ႉပႅတ်ႈၼႆႉ ဢမ်ႇတၵ်ႉသဵင်ႁေၵမ်းလႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၶိုၼ်းထၢမ်မၼ်းဝႃႈ တၵႃႇလူင် တီႈႁိူၼ်းၸွင်ႇယၢမ်ႈမီးၶႅၵ်ႇ မီးၶႃႈဢေႃႈ။ ၸွင်ႇယၢမ်ႈႁွင်ႉၶဝ်ႈ ၸွင်ႇယၢမ်ႈႁွင်ႉၶႅၵ်ႇမႃးၵိၼ်ၶဝ်ႈတီႈႁိူၼ်း မီးၶႃႈဢေႃႈ။ ၸွင်ႇယၢမ်ႈႁဵတ်းတၢင်းၵိၼ်တၢင်းယမ်ႉလဵင်ႉၶႅၵ်ႇၶႃႈ။ ႁဵတ်းလဵင်ႉၶႃႈဢေႃႈ ပေႃးၶႅၵ်ႇမႃးႁိူၼ်းၵေႃႈ။ ဢေႃႈ ပေႃးလဵင်ႉတၢင်းၵိၼ်တၢင်းယမ်ႉ လဵင်ႉၶဝ်ႈမုၼ်းၶဝ်ႈပွင်း ပေႃးလဵင်ႉတၢင်းၵိၼ်ၶႅၵ်ႇ လဵင်ႉၶဝ်ႈလဵင်ႉၽၵ်းၶႅၵ်ႇ ပေႃးၶႅၵ်ႇဢမ်ႇၵိၼ် ၶွင်ၸိူဝ်းၼၼ်ႉ တူၵ်းပဵၼ်ၶွင်ၽႂ်လႃႇ ဝႃႈၸိူင်ႉၼႆ။ လုင်းၼၼ်ႉၵေႃႈ ၶိုၼ်းတွပ်ႇဝႃႈ ပေႃးၶႃႈလဵင်ႉၶႅၵ်ႇ ပေႃးၶႅၵ်ႇဢမ်ႇၵိၼ် ပေႃးၶႅၵ်ႇမိူဝ်း ၶႃႈၵေႃႈၵဵပ်းဝႆႉၶိုၼ်းၼၼ်ႉၼိုင်ႈ ပဵၼ်ၶွင်ၶႃႈၶိုၼ်းၵူၺ်းဢေႃႈ ဝႃႈၸိူင်ႉၼၼ်ၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈ ၸင်ႇဝႃႈ ဢိူဝ်ႈ မိူၼ်ၼၼ်ဢေႃႈ တၵႃႇဢိူၺ်း တၵႃႇႁဝ်း လႃႇၽႂ်ၵေႃႈလႃႇလႆႈ လႃႇၽႂ်ၵေႃႈလႃႇလႆႈတိၵ်းတိၵ်း လႃႇလႆႈၵူႈၵေႃႉ။ ၵူၺ်းၵႃႈ ပေႃးပိူၼ်ႈဢမ်ႇတွပ်ႇဢမ်ႇထဵင် ပေႃးပိူၼ်ႈဢမ်ႇႁပ်ႉဢမ်ႇဢဝ် ပေႃးၼႆ ၵႂၢမ်းလႃႇၸိူဝ်းၼၼ်ႉၵေႃႈ ၶိုၼ်းၶဝ်ႈႁႃတူဝ်ၸဝ်ႈၵဝ်ႇၵူၺ်းၼင်ႇၵဝ်ႇ မိူၼ်ၼၼ်ဢေႃႈ။ မိူၼ်ၸိူင်ႉၼင်ႇ တၵႃႇႁွင်ႉပိူၼ်ႈမႃးၵိၼ်ၶဝ်ႈႁဵတ်းၶႅၵ်ႇ ႁဵတ်းၶဝ်ႈႁဵတ်းၽၵ်းလဵင်ႉၶႅၵ်ႇ ႁွင်ႉပိူၼ်ႈမႃးလႄႇတီႈႁိူၼ်း တမ်းၼမ်ႉၼဵင်ႈၼမ်ႉဝၢၼ် တၢင်းၵိၼ်တၢင်းယမ်ႉလဵင်ႉပိူၼ်ႈ ပေႃးပိူၼ်ႈဢမ်ႇၵိၼ် ပေႃးၼႆၵေႃႈ ပေႃးၶႅၵ်ႇမိူဝ်းယဝ်ႉ ၸဝ်ႈၵဝ်ႇၵေႃႈလႆႈၵဵပ်းၶိုၼ်း ၶိုၼ်းပဵၼ်ၶွင်ၸဝ်ႈၵဝ်ႇၵူၺ်း မိူၼ်ၼၼ်ၵူၺ်းၼင်ႇၵဝ်ႇ။ ၵူၼ်းႁဝ်းဢၼ်ယၢမ်ႈလႃႇပိူၼ်ႈၵေႃႈ ပေႃးပိူၼ်ႈဢမ်ႇတွပ်ႇဢမ်ႇထဵင် ပေႃးပိူၼ်ႈဢမ်ႇႁပ်ႉဢမ်ႇဢဝ် ပေႃးၼႆၵေႃႈ ၶႂ်ႈလႃႇၵႃႈႁိုဝ်ၵေႃႈလႃႇ ၶိုၼ်းၵႂႃႇတိူဝ်ႉတူဝ်ၸဝ်ႈၵဝ်ႇၶိုၼ်းသဵင်ႈသဵင်ႈၵူၺ်း ဝႃႈၸိူင်ႉၼႆၶႃႈဢေႃႈ။ ၼႆႉပဵၼ်ၶေႃႈၵႂၢမ်း ၶၼ်ႇထီႇပႃႇရမီႇၶေႃႈၼိုင်ႈ ဢၼ်ၶႃႈဢဝ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၸင်ႇဝႃႈ ပိူၼ်ႈလႃႇၼၼ်ႉ မၼ်းဢမ်ႇမီးႁူး ဢမ်ႇမီးႁွႆး၊ ပိူၼ်ႈၶႂ်ႈလႃႇၸိူင်ႉႁိုဝ်ၵေႃႈလႃႇ၊ ယႃႇပေၵႂႃႇထဵင်မၼ်း၊ ယႃႇပေၵႂႃႇတွပ်ႇမၼ်း၊ ယႃႇပေတၵ်ႉသဵင်ၶိုၼ်းလႃးလႃး။ ပေႃးႁဝ်းဢမ်ႇတၵ်ႉသဵင် ပေႃးႁဝ်းဢမ်ႇတွပ်ႇဢမ်ႇထဵင် ပေႃးၼႆ ၵႂၢမ်းလႃႇတင်းမူတ်းတင်းသဵင်ႈၼၼ်ႉ ၶိုၼ်းၶဝ်ႈႁႃတူဝ်ၶဝ်ၶိုၼ်းသဵင်ႈသဵင်ႈၵူၺ်း။ မိူၼ်ၼၼ်ၶႃႈယဝ်ႉ။ မိူၼ်ႁဝ်းႁွင်ႉၶႅၵ်ႇမႃးၵိၼ်ၶဝ်ႈတီႈႁိူၼ်း၊ ႁဝ်းတမ်းတၢင်းၵိၼ်တၢင်းယမ်ႉ ၼမ်ႉၼဵင်ႈၼမ်ႉဝၢၼ် တၢင်းၵိၼ်ၵူႈမဵဝ်း။ ပေႃးဝႃႈၶႅၵ်ႇဢမ်ႇၵိၼ် ပေႃးၼႆၵေႃႈ ပေႃးၶႅၵ်ႇမိူဝ်းယဝ်ႉ ႁဝ်းၵေႃႈၶိုၼ်းၵဵပ်းဝႆႉပဵၼ်ၶွင်ႁဝ်းၶိုၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ ပဵၼ်တွၼ်ႈသွၼ် လီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ လႆႈႁၼ်ၵူၼ်းမၢင်ၵေႃႉ ၸၢင်ႈပွင်ႉၸၢင်ႈလႃႇ ၸၢင်ႈသႄႉၸၢင်ႈၼႄး ယႃႇပေလၢတ်ႈၸွမ်းမၼ်း ယႃႇပေတၵ်ႉသဵင်တေႃႇမၼ်း။ မၼ်းၶႂ်ႈလႃႇၸိူင်ႉႁိုဝ်ၵေႃႈလႃႇ မၼ်းၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ။ ၵမ်းလိုၼ်းသုတ်းၵေႃႈ ၶေႃႈၵႂၢမ်းဢၼ်မၼ်းဝႃႈၼၼ်ႉ ၶိုၼ်းၶဝ်ႈတူဝ်မၼ်းၶိုၼ်းသဵင်ႈသဵင်ႈၵူၺ်း။ ၼႆႉပဵၼ်ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ။ ၵမ်းၼႆႉ သိုပ်ႇၶႃႈ ၼႆႉမီးၶေႃႈထီႉသွင်ၶႃႈ။ ၶေႃႈထီႉသွင် ၶေႃႈထီႉသွင်ၼႆႉ မိူဝ်ႈၵူႈပွၵ်ႈၼႆႉ ၼႂ်းမိူင်းၶႄႇ မီးၶုၼ်ႁေႃၶမ်းသၢမ်မိူင်း။ ၶုၼ်ႁေႃၶမ်းသၢမ်မိူင်းၼႆႉ ႁၢင်ႈႁႅၼ်းသိုၵ်း တိုၵ်းၵၼ်ၵႂႃႇ တိုၵ်းၵၼ်မႃး 50 ပီမိူင်း၊ တိုၵ်းၵၼ်ၵႂႃႇ တိုၵ်းၵၼ်မႃး ၵူၼ်းမိူင်းၵေႃႈ လႆႈလူမ်ႉ လႆႈတၢႆ လႆႈလူႉ လႆႈသုမ်း လႆႈပၢႆႈ လႆႈၶၢႆႉ၊ ၵူၼ်းသိုၵ်းၵေႃႈ လႆႈလူႉ လႆႈသုမ်း လႆႈတၢႆ ယွၼ်ႉပိူဝ်ႈ ၶုၼ်ႁေႃၶမ်းသၢမ်မိူင်းၼၼ်ႉ။ ၵမ်းလိုၼ်းသုတ်း ၶုၼ်ႁေႃၶမ်းသၢမ်မိူင်းၼႆႉ ၽႂ်လႆႈပေႉ တင်းသၢမ်မိူင်းၼႃႇ ၽႂ်လႆႈပေႉ။ ၵမ်းလိုၼ်းသုတ်းၼႆႉ ပဵၼ် သူႇမႃႇဢီႉ ပေႉပိူၼ်ႈသဵင်ႈသဵင်ႈၶႃႈယဝ်ႉ။ ၵူၼ်းဢၼ်ၸိုဝ်ႈဝႃႈ သူႇမႃႇဢီႉၼႆႉ ဢမ်ႇလၵ်းလႅမ် ဢမ်ႇလႅတ်းသႅဝ်း ဢမ်ႇမီးတႆးၵေႃႉၼမ် ပဵင်းတၢၼ်ႇၸူဝ်းသူဝ်းလႆႈ၊ ဢမ်ႇမီးပႃႇရမီႇ ဢုပ်ႉၼိူဝ်ၵူၼ်းတင်းလၢႆ မိူၼ်ၸူဝ်းသူဝ်းလႆႈ၊ ဢမ်ႇမီးပိၺ်ႇၺႃႇ လွၵ်းလၢႆးလိင်ႉ 36 လွၵ်း 13 ၵူႈလယုတ်ႉ သုၼ်ႇၸိုဝ်ႈသုၼ်ႇပူး 36 လွၵ်း လွၵ်းလၢႆးလိင်ႉ မၼ်းၵေႃႈဢမ်ႇၶႅၼ်ႇ ဢမ်ႇပဵင်းၶူင်ပဵင်းလႆႈ။ ၶူင်ပဵင်းၼႆႉ ႁူႉထိုင်လိူၼ်လၢဝ် ၼၵ်ႉၶၢတ်ႈ ၼမ်ႉလိၼ်ႁိၼ်ၽႃ ႁူႉလႆႈတင်းသဵင်ႈ။ ၵတ်ႉၶႅၼ်ႇၼႃႇ လွင်ႈထၢတ်ႈ ပေႇတၢင်ႇၵႃႇလႃႇ ပုင်ႇၼႃး ၵႃႇထႃႇတဵၼ်းဢၢင်း လေႃးၵ လေႃးၵီႇ လေႃးၵုၵ်ႉ မၼ်းၶျုၵ်ႈႁူႉလႆႈမူတ်းဢႃႈ ၶူင်ပဵင်းၼႆႉ။ ပေႃးလွင်ႈတၢင်းႁူႉၼႆႉ ၶူင်ပဵင်းၼႆႉ ႁူႉၵူႈမဵဝ်း လၵ်းလႅမ်လႅတ်းသႅဝ်း မေႃဝၢင်းၽႅၼ် မေႃပူၵ်းပွင် သုတ်းယွတ်ႈ။ ပေႃးလွင်ႈၽၢႆႇပႃႇရမီႇ မေႃဢဝ်ၼမ်ႉၸႂ်ၵူၼ်း မေႃဢဝ်ၼမ်ႉတႃလႅၵ်ႈၸႂ်ၵူၼ်း ပေႃးၼႆ ယဝ်ႉတီႈၶုၼ်ႁေႃၶမ်းလဝ်ႈပီႇ။ ၶုၼ်ႁေႃၶမ်းလဝ်ႈပီႇ ပဵၼ်ၵူၼ်းဢွၼ်ႇၼွၵ်ႈၶႅင်ၼႂ်း ဢွၼ်ႇၼွၵ်ႈၶႅင်ၼႂ်း တၢင်းၼွၵ်ႈဢူၼ်ႈဢွၼ်ႇ တၢင်းလင် တၢင်းၼႂ်းၵႅၼ်ႇၶႅင် ဢဝ်ၼမ်ႉတႃသိုဝ်ႉၸႂ်ပိူၼ်ႈလႆႈ တင်းၵမ်ႇၽႃႇ တင်းဝၢၼ်ႈတင်းမိူင်း။ ပေႃးတေဝႃႈ တီႈယူႇတီႈသဝ်းၶႅမ်ႉ တီႈယူႇတီႈသဝ်းၶိုၵ်ႉၶႅမ်ႉ တီႈယူႇတၼ်းသဝ်းၶိုၵ်ႉၶႅမ်ႉလိူဝ်ပိူၼ်ႈ ပဵၼ်သုၼ်ၵူၼ်း။ သုၼ်ၵူၼ်းယူႇတီႈၵၢင်တၢင် မီးမႄႈၼမ်ႉလွမ်ႉႁွပ်ႈပဵၼ်ႁူဝ်ႉ ပုၼ်ႈတႃႇယူႇသဝ်း လႄႈ ပူၵ်းပွင်တီႈယူႇတၼ်းသဝ်းၼၼ်ႉ ၶႅမ်ႉလႅပ်ႈလိူဝ်ပိူၼ်ႈ။ ဢမ်ႇမီးၽႂ်တေဢဝ်ၽႂ်လႆႈလႃးလႃး။ ၶၢဝ်းတၢင်း 50 ပီၼႆႉ ၽႂ်လႂ်ၵျၢမ်ႇၽႂ်လႂ်ၵေႃႈ ဢမ်ႇပေႉၵၼ်လႆႈ။ ၵမ်းလိုၼ်းသုတ်း ဢၼ်ပေႉပိူၼ်ႈၼႆႉ ၸိုဝ်ႈႁွင်ႉဝႃႈ သူႇမႃႇဢီႉ ပေႉပိူၼ်ႈတင်းမူတ်း ပေႉတင်းသၢမ်မိူင်း ပေႉတင်းသဵင်ႈ ဢဝ်သၢမ်မိူင်းမႃးပဵၼ်မိူင်းလဵဝ်။ လွၵ်းလၢႆးႁဵတ်းသၢင်ႈ လွၵ်းလၢႆးယူႇသဝ်း လွၵ်းလၢႆးမေႃၶၼ်ႇထီႇယိူၼ်ႉၵၼ်ႈ လႄႈ မေႃယူႇမေႃသဝ်း မေႃႁၵ်ႉတူဝ်ၵဝ်ႇ မေႃတူၺ်းထိုင်ပၢႆးယူႇလီတူဝ်ၵဝ်ႇ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈ။ ၵူၼ်းႁဝ်းၼႆႉ မီးငိုၼ်း ယႃႇပေထၢင်ႇဝႃႈမၼ်းၸိုဝ်ႈၸႂ်ႈ မၼ်းပဵၼ်ဝႂ်ၸေႈၵူၺ်း။ မီးၵႃး ပေႃးၸဝ်ႈၵဝ်ႇတၢႆၵႂႃႇၵေႃႈ ပိူၼ်ႈဢဝ်ၵၢၵ်ႇသွင်းၵႂႃႇၶပ်းထႅင်ႈၵေႃႉၼိုင်ႈယဝ်ႉ။ မီးႁိူၼ်းၶႅမ်ႉၶႅမ်ႉ ပေႃးၸဝ်ႈၵဝ်ႇတၢႆ ပိူၼ်ႈၵေႃႈမႃးယူႇယဝ်ႉ။ မီးသင်ၵေႃႈ ဢမ်ႇမၼ်ႈဢမ်ႇၵိုမ်း။ ဢၼ်လူဝ်ႇလႆႈႁူႉၸၵ်းႁၵ်ႉသႃ လႄႈ ပူၵ်းပွင် လႄႈ တူၺ်းထိုင်မၼ်းတႃႇသေႇၼၼ်ႉ လမ်ႇလွင်ႈလိူဝ်ပိူၼ်ႈ ဢမ်ႇၸႂ်ႈငိုၼ်းၶမ်း ဢမ်ႇၸႂ်ႈပိင်ႇၺႃႇၼမ်ႉၵတ်ႉ ဢမ်ႇၸႂ်ႈတီႈယူႇတၼ်းသဝ်း ဢမ်ႇၸႂ်ႈႁိူၼ်းတႅၵ်ႈဢုၵ်ႇတႅၵ်ႈဝႃး ဢမ်ႇၸႂ်ႈလူတ်ႉၵႃးလႄႈငိုၼ်းၶမ်း။ မၼ်းပဵၼ် ဢၼ်လမ်ႇလွင်ႈလိူဝ်ပိူၼ်ႈ ထီႉၼိုင်ႈၼႆႉ ပဵၼ်ပၢႆးယူႇလီၵမ်းလဵဝ်ၶႃႈယဝ်ႉ။ ပဵၼ်ပၢႆးယူႇလီ။ ၸူဝ်းသူဝ်းၵေႃႈ ပဵၼ်ၵေႃႉႁူဝ်ၸဵပ်းသေ တၢႆၵႂႃႇ။ လဝ်ႈပီႇၵေႃႈ တိူဝ်ႉၸႂ် ယွၼ်ႉပိူၼ်ႈဢဝ်တၢႆၼွင်ႉၸၢႆးမၼ်း၊ မၼ်းၶိုၼ်းၵႂႃႇတွပ်ႇတႅၼ်း ဢမ်ႇဢွင်ႇလႄႈ တိူဝ်ႉၸႂ်ႁႂ်ႈလႆႈတၢႆၵႂႃႇ။ သုၼ်းၵူၼ်းၵေႃႈ လူၺ်ႈဝူၼ်ႉၼမ်၊ ပေႃးမီးၵၢၼ်သိုၵ်းမႃး ဢမ်ႇၵိၼ်ဢမ်ႇယမ်ႉ ၵူၺ်းႁူႉဝူၼ်ႉၵၢၼ်သိုၵ်းၵူၺ်း လႄႈတၢႆၵႂႃႇ။ ၶူင်ပဵင်ႉၵေႃႈ ႁဵတ်းၵၢၼ် တင်းဝၼ်းတင်းၶိုၼ်း ဢမ်ႇလိုဝ်ႈဢမ်ႇသဝ်း ဝၢင်းၽႅၼ်ပူၵ်းပွင်တိၵ်းတိၵ်း လႄႈ ဢသၢၵ်ႈ 54 ၵူၺ်း တၢႆၵႂႃႇ။ ၶဝ်ၸိူဝ်းၼႆႉ ပဵၼ်ၵူၼ်းၵတ်ႉၶႅၼ်ႇ လူင်လၢင် ၵူႈၸဝ်ႈၵူႈၸဝ်ႈၶႃႈယဝ်ႉ။ ၵူၺ်းၵႃႈ ဢၼ်လႆႈပေႉပိူၼ်ႈၼႆႉ ၵေႃႉတီႈတၢင်းႁူႉ ဢမ်ႇပေႃးယႂ်ႇ တႆးၵေႃႉဢမ်ႇပေႃးၼမ် ပိင်ႇၺႃႇဢမ်ႇပေႃးၵျႃႉ ၸိုဝ်ႈႁွင်ႉဝႃႈ သူႇမႃႇဢီႇ။ ႁၵ်ႉတူဝ်ႁၵ်ႉၸႂ်သေ ဢႃႇယုယိုၼ်းယၢဝ်းလိူဝ်ပိူၼ်ႈ။ ၵမ်းလိုၼ်းသုတ်းမၼ်း ပိူၼ်ႈၸိူဝ်းၼၼ်ႉ တၢႆၵႂႃႇမူတ်း၊ မၼ်းၵေႃႈ ၶိုၼ်းႁွင်ႉဢဝ်လုၵ်ႈၸၢႆးမၼ်း လုၵ်ႉၽိုၼ်ႉ လႄႈ မၼ်းယူႇၵဵပ်းတူဝ် ၵတ်းၵတ်းယဵၼ်ယဵၼ် ယူႇတီႈႁိူၼ်းမၼ်း ၶၢဝ်းတၢင်း 20 ပီ။ မၼ်းၶိုၼ်းၶဝ်ႈမိူဝ်းသိမ်းဢဝ်မိူင်းလူင် ၼႂ်းဝၼ်းလဵဝ်ၵူၺ်း။ ၽိူဝ်ႇထိုင်သိမ်းလႆႈ ၵူၼ်းၼႂ်းမိူင်းလူင်ဝႃႈ ႁဝ်းႁဵတ်းမႃး ၸဵမ်မိူဝ်ႈပူႇပၢၼ်မွၼ်ႇ ႁဵတ်းသင် သူႇမႃႇဢီႇ မႃးဢဝ်ဝၼ်းလဵဝ်ၵူၺ်းၵေႃႈ လႆႈယဝ်ႉလႃႈ။ သူႇမႃႇဢီႇတွပ်ႇဝႃႈ ၵဝ်ၶႃႈမႃးဝၼ်းလဵဝ်တႄႉၸႂ်ႈ၊ ၵူၺ်းၵႃႈ ၵဝ်ၶႃႈၵႂႃႇၼင်ႈလပ်ႉလႅဝ်း ယူႇတီႈၼႂ်းထိူၼ်ႇၼၼ်ႉ 20 ပီယဝ်ႉ။ မၼ်းပွင်ႇဝႃႈ သူႇမႃႇဢီႇၼႆႉ ၵႂႃႇယူႇၼႂ်းႁူၺ်ႈၼႂ်းလွႆ ႁဵတ်းႁႆႈႁဵတ်းၼႃး ႁဵတ်းသူၼ်ၵိၼ်လဵင်ႉတွင်ႉ ၸွမ်းလုၵ်ႈၸၢႆးမၼ်းသေလႄႈ မီးပၢႆးယူႇလီၶႅမ်ႉ ပၢႆးယူႇလီၶႅမ်ႉ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် ပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ သတိပိင်ႇၺႃႇ တဵမ်တူဝ်။ ပေႃးထိုင်ၶၢဝ်းယၢမ်း ပေႃးလူဝ်ႇၸႂ်ႉမႃးၵေႃႈ ၶိုၼ်းႁွင်ႉဢဝ် ၵူၼ်းတမ်းၸႂ်မၼ်း ၵူၼ်းၸမ်ၸႂ်မၼ်း တႆးၵေႃႉမၼ်း လႄႈ လုၵ်ႈလၢင်းမၼ်း ႁႂ်ႈလုၵ်ႉၽိုၼ်ႉဢဝ် ၼၼ်ႉၼႃႇ။ ပေႃးဝႃႈ လွင်ႈယိူၼ်ႉၵၼ်ႈၼႆႉ လီၵႃႈႁိုဝ် ဢၼ်ဝႃႈၼၼ်ႉ တူၺ်းဢဝ်ၼင်ၶုၼ်ႁေႃၶမ်းသၢမ်ပႃးၼႆႉလႄႈ။ ၸင်ႇဝႃႈ ၵေႃႉလႂ်ၵေႃႈယဝ်ႉ ပေႃးၽႂ်ၶႂ်ႈမိူၼ်သူႇမႃႇဢီႇၵေႃႈ ပေႃးၽႂ်ၶႂ်ႈမိူၼ်သူႇမႃႇဢီႇ ႁႂ်ႈႁၵ်ႉတူဝ်ႁၵ်ႉၸႂ် ႁႂ်ႈမေႃယူႇ ႁႂ်ႈယူႇလီၵိၼ်ဝၢၼ် ႁႂ်ႈမီးဢသၢၵ်ႈယိုၼ်းယၢဝ်း ဢၼ်ၼၼ်ႉ လမ်ႇလွင်ႈလိူဝ်ပိူၼ်ႈ။ ၵူၼ်းတီႈမီးဢႃႇယုယိုၼ်းယၢဝ်း ၵေႃႉၼၼ်ႉၼႆႉ ပဵၼ်ၵူၼ်းၵၢမ်ႇလီ။ ပေႃးၶႂ်ႈႁဵတ်းသင်ၵေႃႈ မိူဝ်ႈတိုၵ်ႉမီးသၢႆၸႂ်ၼၼ်ႉ ႁဵတ်းလႆႈ လၢတ်ႈလႆႈ ၵိၼ်လႆႈ ၵႂႃႇလႆႈ ပူၵ်းပွင်လႆႈ။ ၶႃႈၶႂ်ႈလၢတ်ႈတႄႉဝႃႈ ယိူၼ်ႉၵၼ်ႈ ယိူၼ်ႉဝႆႉ ယိူၼ်ႉယၢဝ်းယၢဝ်း ၸဵၼ်းၸႃးယၢဝ်းယၢဝ်း ဝၢင်းၽႅၼ်ဝႆႉယၢဝ်းယၢဝ်း ၶၢဝ်းယၢဝ်းၶၢဝ်းၵႆ ယႃႇၸႂ်ႉတေႃးသ။ ႁႂ်ႈၸႂ်ႉ ဢၼ်ဝႃႈ ႁၵ်ႉတူဝ်ၵဝ်ႇ လုမ်းလႃးတူဝ်ၵဝ်ႇ ႁၵ်ႉပၢႆးယူႇလီတူဝ်ၵဝ်ႇ ဢၼ်ဝႃႈၼၼ်ႉ ပဵၼ်ထီႉၼိုင်ႈ။ ယဝ်ႉၵေႃႈ ဢၼ်ပိူၼ်ႈလႃႇၵၼ် ထႃႉၵၼ် ၼႄးၵၼ်ၵေႃႈ ယႃႇပေတၵ်ႉသဵင် ယႃႇပေတွပ်ႇၶိုၼ်း ယႃႇပေတွပ်ႇၶဝ် ယႃႇပေဝႃႈၶိုၼ်းၶဝ် ယႃႇပေ ႁႂ်ႈၼိမ်ၼိမ်ၼၼ်ႉၵႃႈ ႁႂ်ႈၼိမ်ၼိမ်ဝႆႉ ယႃႇပေသၼ်ႇဝႆၼႃႇ ယႃႇပေသၼ်ႇဝႆ။ ယႃႇပေသၼ်ႇ ယႃႇပေဝႆ ယႃႇပေတူင်ႉ ယႃႇပေၼိုင် ႁႂ်ႈမီးသတိ ႁႂ်ႈမီးသမႃႇထိ သတိပၺ်ႇၺႃႇ ၸႂ်သၢႆၸႂ်ၵႂႃႇ ႁူႉၵႃႈတေၶႅမ်ႉ ဝႃႈၸိူင်ႉၼႆၶႃႈ။ ဢဝ်ၵႃႈၼႆႉၵၼ်ၼေႃႈ။ ၶႅမ်ႉႁႃႉ ၶႅမ်ႉ ၶေႃႈၵႂၢမ်းသွင်ၶေႃႈၵေႃႈ ၶႃႈဢမ်ႇပေႃးမေႃလၢတ်ႈ ပေႃးမေႃလၢတ်ႈတႄႉ တေၶႅမ်ႉႁႂ်ႈၼႄၼေႃႈ။ ၵဵပ်းႁႂ်ႈၸၢမ်းထွမ်ႇတူၺ်း သင်ဝႃႈမီးၽွၼ်းလီၵေႃႈ ယိၼ်းၸူမ်းၼမ်ၼမ်ၼႃႇ ၵူတ်းသျႄးပၼ်ၼမ်ၼမ်ၼႃႇ။ ၶႃႈတူဝ်တၼ်းၵေႃႈ မႃးဢုပ်ႇမႃးလၢတ်ႈထႅင်ႈၶႃႈၼေႃႈ။ ယိၼ်းလီၶႃႈ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၽူႈထွမ်ႇငိၼ်း ႁႂ်ႈၶတ်းၸႂ် ပူၵ်းပွင်တူဝ်ၵဝ်ႇ ပၢႆးယူႇလီတူဝ်ၵဝ်ႇ ၼႃႇ ပူၵ်းပွင်ၼမ်ႉၵတ်ႉတၢင်းႁူႉ သတိပိၺ်ႇၺႃႇ ၺၢၼ်ႇပိၺ်ႇၺႃႇ ၶၼ်ႇထီႇပႃႇရမီႇ လႄႈ လူလွမ်လုမ်းလႃး ႁၵ်ႉသႃတူဝ်ၵဝ်ႇ ႁႂ်ႈလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႆႉ လီလိူဝ်ပိူၼ်ႈၶႃႈ။ မႂ်ႇသုင်ၶႃႈ။